ၶလိပ်ႉၼႆႉ ႁဝ်းၶႃႈတေဢွၼ်မိူဝ်းထွမ်ႇပိုၼ်း သထေးလူင်ၼႂ်းမိူင်းထႆး ဢၼ်မီးငိုၼ်းၶမ်းႁူဝ်သႅၼ်မိုၼ်ႇလၢၼ်ႉမၼ်း ပဵၼ်ၽႂ်ၽွင်ႈၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈတေဢွၼ်မိူဝ်းႁူႉၸၵ်းၶႃႈ။ ပီႈၼွင်ႉၽူႈပၼ်ႁႅင်းၼႂ်းၶွင်ႉ ယူႇထုပ်ႉ ဢိၼ်ႇလၢပ်ႉတႆး ဝၼ်းမိူဝ်ႈၼႆႉ ယေႃးၵႃႇၶူဝ်ႇဝိတ်ႉၵေႃႈ ႁႂ်ႈႁဝ်းလႆႈႁူႉၽွၼ်းလီ လႆႈႁၼ်ထိုင် ၼမ်ႉၸႂ်ၸေႇတၼႃႇ ၵူၼ်းဢၼ်ပဵၼ်သထေးၼႂ်းမိူင်းထႆး 20 ၵေႃႉ ၼိုင်ႈ ၼမ်ႇပၢတ်ႈ 20 ၼႆႉ မီးပဵၼ်ၽႂ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈတေယွၼ်းဢဝ်တၢင်းႁူႉမႃးပၼ်ပီႈၼွင်ႉတႆးႁဝ်း လႆႈထွမ်ႇႁူႉသိုပ်ႇၵႂႃႇ ဝႃႈၼၼ်ၶႃႈ။ ၼမ်ႇပၢတ်ႈ 1 ၼႆႉပဵၼ် ၵုမ်ႇပၼီႇ ၸရိူၼ်းၽူဝ်ႇၵၽၼ်းၼႆၶႃႈၼႃႇ။ ၸဝ်ႈၶွင်မၼ်းၸိုဝ်ႈဝႃႈ ထႃႇၼိၼ်း ၸေႇရႃႇၼူၼ်းၼႆၶႃႈၼေႃႈ။ မီးငိုၼ်းယူႇတင်းမူတ်းတင်းသဵင်ႈ ဢၼ်ၼႆႉဢၢၼ်ႇမၼ်း ဢၢၼ်ႇႁူဝ်ပၢၵ်ႇသႅၼ်မၼ်းၶႃႈၼႃႇ ပဵၼ် 892,000 သႅၼ်လၢၼ်ႉၼႆၶႃႈၼေႃႈ။ ပိူၼ်ႈသမ်ႉႁဵတ်းသင်ၽွင်ႈၼႆၶႃႈၼေႃႈ။ မီးလုၵ်ႈၸၢင်ႈတင်းမူတ်းတင်းသဵင်ႈ ယူႇၼႂ်းၵုမ်ႇပၼီႇ မီးယူႇ 300,000 ၵေႃႉ။ ဢၼ်ၼႂ်းၶိူဝ်းပိူၼ်ႈ ၼႂ်းၵုမ်ႇပၼီႇပိူၼ်ႈၼႆႉ ပိူၼ်ႈမီးဝႆႉ ၼိုင်ႈ CP ၾုတ်ႉ ဢၼ်ဝႃႈၼၼ်ႉၶႃႈ ပဵၼ်လွင်ႈတၢင်းႁဵတ်းတၢင်းၵိၼ် တႃႇတူဝ်သတ်းၼႆၶႃႈၼေႃႈ။ တၢင်းၵႃႉ တၢင်းႁဵတ်းတၢင်းသၢင်ႈပိူၼ်ႈၼႆႉ ဢၼ်ႁဵတ်းတၢင်းၵိၼ်ပုၼ်ႈတႃႇတူဝ်သတ်းၼၼ်ႉၶႃႈ တၢင်းၵိၼ်မူဢႃႉ တၢင်းၵိၼ်မႃမႅဝ်းဢႃႉၼႆၶႃႈၼေႃႈ။ ယဝ်ႉၵေႃႈ မီးလၢႆးလႆႈယူႇၼႂ်းၵုမ်ႇပၼီႇ ဢၼ်ၼမ်ႇပၢတ်ႈ 1 CP ၾုတ်ႉၼႆႉၶႃႈၼေႃႈ 229,539 လၢၼ်ႉ ပေႃးသွၼ်ႇပဵၼ်ပိူဝ်ႇသႅၼ်ႉ မီးယူႇ 42% တင်းမူတ်းတင်းသဵင်ႈပွင်ႇပွင်ႇၼႆၶႃႈၼေႃႈ။ မႃးၼမ်ႇပၢတ်ႈ 2 တၢင်းႁဵတ်းတၢင်းသၢင်ႈ ဢၼ်ယူႇၼႂ်း CP ၾုတ်ႉၼႆႉၶႃႈၼေႃႈ။ ႁဵတ်းလွင်ႈသင်ၼႆ ႁဵတ်းၸိူဝ်ႉၽၼ်း တႃႇဢၼ်ဢဝ်ၵႂႃႇ ၸိူဝ်ႉၽၼ်းတူဝ်သတ်းတူဝ်ဢွၼ်ႇၼၼ်ႉၶႃႈၼေႃႈ။ ၼမ်ႇပၢတ်ႈ 2 သမ်ႉ ၵၢၼ်လဵင်ႉတူဝ်သတ်း ဢမ်ႇဝႃႈမူဢႃႉ ဢမ်ႇဝႃႈၵႆႇဢႃႉ ဢမ်ႇဝႃႈပႃဢႃႉ ဢၼ်ၼႆႉလၢႆးလႆႈယူႇ 200,407 တေႃႇပီ။ တၢင်းၶိုၼ်ႈယႂ်ႇမၼ်း ဢၼ်ပိူဝ်ႇသႅၼ်ႉမၼ်းတေယူႇ 41% ပွင်ႇတင်းသဵင်ႈၼႆၶႃႈၼေႃႈ။ ၼမ်ႇပၢတ်ႈ 3 မႃး တၢင်းၵႃႉၶၢႆ ႁဵတ်းၶဝ်ႈၽၵ်း ပုၼ်ႈတႃႇပဵၼ်ၶဝ်ႈၽၵ်းသုၵ်းဢႃႉ လႄႈတၢင်းၵိၼ် လႆႈၵမ်းလဵဝ်ၼၼ်ႉၶႃႈဝႃႈ။ လၢႆးလႆႈၼႆႉတေယူႇ 89,991 တေႃႇပီ။ သွၼ်ႇဢၼ်ပိူဝ်ႇသႅၼ်ႉၶိုၼ်ႈမၼ်းၼႆႉ 17% ပွင်ႇၼမ်ၼမ်ၼႆၶႃႈၼေႃႈ။ မႃးၼႂ်းၶိူဝ်းၸရိူၼ်းၽူဝ်ႇၵၽၼ်းၼႆႉ တေမီး CPO။ CPO ၼႆႉတေပဵၼ်သင် ဢၼ်ႁဝ်းပီႈၼွင်ႉတႆးလႆႈႁူႉၸၵ်း ဢမ်ႇဝႃႈၵႂႃႇမိူင်းၶႄႇဢႃႉ မိူင်းၵူဝ်ႇရီးယႃး မိူင်းထႆး မႄႈသၢႆဢႃႉၼႆ တေလႆႈႁၼ် ႁွင်ႉဝႃႈ သႄႇဝႅၼ်ႇ ဢီႇလႅဝ်ႇဝႅၼ်ႇ ၼၼ်ႉၶႃႈၼေႃႈ။ ပဵၼ်ၸဝ်ႈလဵဝ်ၵၼ်ၼႂ်းထႆး မီးပုၼ်ႈၽွၼ်းၵေႃႉလဵဝ် ဢၼ်ၽုၺ်ႇမိူဝ်ႈပီ မိူဝ်ႈဝၼ်းထီႉ 7 လိူၼ် 11 ပီ 2531 ဢဝ်ၶဝ်ႈမႃးတီႈမိူင်းဢမေႇရိၵႃး USA ယဝ်ႉၵေႃႈမီးၸၼ်ႉၽုၺ်ႇ ပဵၼ်ၸၼ်ႉမႁႃလႆး ယူႇၼီႇဝႃႇသီႇတီႇ တႃႇသွၼ်လွင်ႈႁဵတ်းတၢင်းၵိၼ် ပုၼ်ႈတႃႇၵူၼ်း ယဝ်ႉၵေႃႈၶၢႆၶိူင်ႈၶူဝ်း တႃႇဝႆႉၵႃႉၶၢႆ ယဝ်ႉၵေႃႈဢဝ်ၵႂႃႇမႄး ပေႃးမၼ်းလူႉမၼ်းၵွႆၼႆ ႁပ်ႉၵႂႃႇမႄးၵႂႃႇႁဵတ်းပၼ်မႂ်ႇၼႃႇ။ ယဝ်ႉၵေႃႈၼႂ်းထႅင်ႈသမ်ႉၶၢႆၶူဝ်းၶွင် ၶဝ်ႈမုၼ်း ၵူႈမဵဝ်းမဵဝ်းၼႂ်းသႄႇဝႅၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈမီးယူႇ 500 600 700 ႁဵင်ယဝ်ႉ ဢၼ်ပဵၼ်ဢွင်ႈၶၢႆမၼ်း တီႈၶၢႆမၼ်းၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ ၼမ်ႇပၢတ်ႈ 3 ၼႆႉတေပဵၼ် သႅၼ်ႇထရႄႇၵရုပ်ႉ ဢၼ်ၼႆႉၵေႃႈၸႂ်ႈၶႃႈ။ ၼမ်ႇပၢတ်ႈ 4 ဢိၼ်ႇထႃႇၼႅတ်ႉ ဝၢႆႇၾၢႆႇ လိုဝ်ဝႃႈပဵၼ်ၾူၼ်းၼႆၶႃႈၼႃႇ ပိူၼ်ႈႁွင်ႉဝႃႈ ထရူးမူဝ်ႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈယူႇၼႂ်း CP ယဝ်ႉၵေႃႈမႃးပမ်ႉ ปตท. ပမ်ႉၼမ်ႉမၼ်း ပမ်ႉၶၢႆၼမ်ႉမၼ်းၼႃႇ ဢၼ်ၼႆႉၵေႃႈပဵၼ်ၶွင် CP လိုဝ်ဝႃႈ ၶိူဝ်းၸရိူၼ်းၽူဝ်ႇၵၽၼ်းၼႆထႅင်ႈၶႃႈ။ ယဝ်ႉၵေႃႈၶၢႆၼႂ်းၼႆႉ မီးတႄႉမီးၼမ်ႉမၼ်းၼႆႉ မီးၵၢတ်ႉဢၼ်ဢဝ်ၵႂႃႇႁုင်တူမ်ႈႁဵတ်းၶဝ်ႈႁဵတ်းၽၵ်းဝႃႈ။ ၼမ်ႇပၢတ်ႈ 6 မႃးသမ်ႉပဵၼ် မႅၵ်ႉၶရူဝ်ႇ ၵေႃႈပဵၼ်ၶွင်ၶဝ်ၶႃႈၼႃႇ။ မႅၵ်ႉၶရူဝ်ႇ ဢၼ်ဝႃႈၼၼ်ႉ မႅၵ်ႉၶရူဝ်ႇၼႆႉ ၶၢႆၶူဝ်းသင် ၶၢႆၶူဝ်းတႃႇဢၼ်ၵူၼ်းၵႃႉဢွၼ်ႇၵႃႉယႅမ်ႉၼၼ်ႉ လႆႈမႃးသိုဝ်ႉၵႂႃႇၶၢႆတီႈသႅင်ႇဢွၼ်ႇတီႈႁိူၼ်းၼႃႇ။ ၼမ်ႇပၢတ်ႈ 7 သမ်ႉပဵၼ် ထႅတ်ႉၵူဝ်ႇ လူဝ်ႇတတ်ႉ ၼၼ်ႉၶႃႈ။ ဢၼ်ၼႆႉၵေႃႈပဵၼ်ၶွင်ပိူၼ်ႈ။ ထႅတ်ႉၵူဝ်ႇ လူဝ်ႇတတ်ႉ ပဵၼ်ႁိုဝ်ၼႆ ပဵၼ်ၶျွပ်ႉပိင်းဢွၼ်ႇလၢႆးၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႈ 8 မီးႁူင်းယႃ ႁွင်ႉဝႃႈ မိူင်းၵွၵ်ႇ လုသိတ်ႉ ဢၼ်ၼႆႉၵေႃႈၸႂ်ႈၶႃႈ။ ၼမ်ႇပၢတ်ႈ 9 ပဵၼ် ၶိင်းၽၢဝ်ႇဝိူဝ်ႇ ဢၼ်ၼႆႉၵေႃႈ လႆႈၵႂႃႇမီးသုၼ်ႇပွင်လၢႆးလႆႈဢေႃႈၶႃႈ။ ၼမ်ႇပၢတ်ႈ 10 မႃးၵေႃႈပဵၼ် ၶျွပ်ႉပီႇ သျွပ်ႉပီႇၼႆႉ ပဵၼ်ဝႅပ်ႉဢွၼ်ႊလၢႆႊၼႆၶႃႈၼေႃႈ။ ယဝ်ႉၵေႃႈ ပုၼ်သီႇမႅၼ်ႉထႆးၵေႃႈ ၸႂ်ႈၶွင်ၶဝ်။ ဢၼ်ၼႆႉ ၼမ်ႇပၢတ်ႈ 1 လၢႆးလႆႈ တင်းမူတ်းတင်းသဵင်ႈ မီးယူႇ 892,000 သႅၼ်လၢၼ်ႉၼႆၶႃႈၼေႃႈ။ ယဝ်ႉမႃး ၼမ်ႇပၢတ်ႈ 2 ၸိုဝ်ႈၸဝ်ႈၶွင်ၶွမ်ႇပၼီႇ ၸိုဝ်ႈဝႃႈ ၶုၼ်ၶျလဵဝ် ယူႇပမ်ရုင် ၶၢႆသင်ၶႃႈ ၶၢႆရႅတ်ႉပူလ် ဢမ်ႇၼၼ် ႁွင်ႉဝႃႈ ၵထိင်းလႅင်ၼႆၶႃႈၼေႃႈ။ ယဝ်ႉၵေႃႈ သပွၼ်ႇသိူဝ်ႇ ဢၼ်ၼႆႉၵေႃႈ ၶွင်ပိူၼ်ႈ မႅၼ်ႇသမ်ႉၵေႃႈ ၸႂ်ႈ ရႅတ်ႉပူလ် ဢႅၵ်ႉတႃႇ ယဝ်ႉၵေႃႈ တဵတ်ႉတီႇ ၽဵဝ်ႇလီႇၶူဝ်ႇ သၼ်ႇၼႅၵ်ႉ မီးငိုၼ်းလၢႆးလႆႈ ၼမ်ႇပၢတ်ႈ 2 ၼႆႉ 6.6 သႅၼ်လၢၼ်ႉဝၢတ်ႇၼႆၶႃႈၼေႃႈ။ ၼႂ်းသွၼ်ႇပဵၼ်သထေး ၼမ်ႇပၢတ်ႈ 2။ ၼမ်ႇပၢတ်ႈ 3 ထႆးဝဵပ်ႉပိူဝ်ႇရဵတ်ႉ ၸရိူၼ်းသီႇရိဝတ်ႉထၼႃႇ ၽၵ်းလီ ဢၼ်ဝႃႈၼၼ်ႉ ပဵၼ်သထေးၵေႃႉၼမ်ႇပၢတ်ႈ 3။ ၶၢႆသင် ၶၢႆသင်ၼႆ ၶၢႆပီႇယႃႇ ၸၢင်ႉ ၶၢႆလဝ်ႈ ၵူႈလွင်ႈလွင်ႈၶႃႈၼေႃႈ။ ယဝ်ႉၵေႃႈ သႅင်ႇဢူဝ်ႇဢီႇသျိ တၢင်းၵိၼ်ၸႃႇပၢၼ်ႇ ယဝ်ႉၵေႃႈ ၼမ်ႉၼဵင်ႈ ဢူဝ်ႇဢီႇသျိ ယဝ်ႉၵေႃႈ သူဝ်ႇတႃႇၸၢင်ႉ ၼမ်ႉၵိၼ် ၼမ်ႉၵိၼ်ၵေႃႈၶၢႆၶႃႈ။ ဢၼ်ၼႆႉပဵၼ်သထေးၼမ်ႇပၢတ်ႈ 3 မီးငိုၼ်းယူႇ 300.43 သႅၼ်လၢၼ်ႉဝၢတ်ႇၼႆၶႃႈၼေႃႈ။ သႅၼ်ႇထရၼ်ႇၵရုပ်ႉ ပဵၼ်သျွပ်ႉပိင်ႇမေႃးၶႃႈၼေႃႈ ပဵၼ်သႅၼ်ႇထရၼ်ႇၼႆၶႃႈ။ မီးတီႈဢွင်ႈပၼ်ၵူၼ်းပိူၼ်ႈမႃးၶၢတ်ႈ 700,000 လၢၼ်ႉ တရၢင်းမီႇတႃႇ မီးပဵၼ်မူႇပဵၼ်ၸုမ်း ဢၼ်ပိူၼ်ႈႁွင်ႉဝႃႈ သႃၶႃ ဢၼ်ၽႄႇဢွၵ်ႇမိူဝ်းၼၼ်ႉ မီးယူႇ 3,700 တီႈ မီးလုၵ်ႈၸၢင်ႈယူႇ 80,000 ၵေႃႉ။ လၢႆးလႆႈ ပဵၼ်ၵေႃႉၼမ်ႇပၢတ်ႈ 4 သထေးၵေႃႉၼမ်ႇပၢတ်ႈ 4 3.1 သႅၼ်လၢၼ်ႉဝၢတ်ႇၼႆၶႃႈၼေႃႈ။ ၵမ်းၼႆႉမႃးတူၺ်းၼမ်ႇပၢတ်ႈ 5 ၼမ်ႇပၢတ်ႈ 5 သမ်ႉတေပဵၼ်ၽႂ်ဢေႃႈ။ ၼမ်ႇပၢတ်ႈ 5 ၼႆႉပဵၼ် သႁရတ်ႉ ရတၼဝတီႇ ၵေႃႇၵဝ်ႇ ဢႅၼ်ႇၼိူဝ်ႇၵျီႇ ပိူၼ်ႈႁဵတ်းသင်ၶႃႈၼႆ ပဵၼ်တီႈ ပိူၼ်ႈႁဵတ်းပုၼ်ႈတႃႇလွင်ႈၾႆးၾႃႉ ဢၼ်တိုဝ်းၾႆးၾႃႉယူႇယၢမ်းလဵဝ်ၼႆၶႃႈၼႃႇ။ ဢၼ်လွင်ႈၾႆးၾႃႉ လွင်ႈၵုင်ႇမၼီႇႁဵတ်းၾႆးၾႃႉ မီးငိုၼ်းတင်းမူတ်းတင်းသဵင်ႈယူႇ 2.2 သႅၼ်လၢၼ်ႉဝၢတ်ႇၼႆၶႃႈ။ ဢၼ်ၼႆႉၼမ်ႇပၢတ်ႈ 5။ ၼမ်ႇပၢတ်ႈ 6 ပဵၼ် ဢႃႇယဝတ်ႉ သီဝတ်ႉထၼပၽႃႇ ဢၼ်ၼႆႉပဵၼ်လုၵ်ႈမၢဝ်ႇ ပဵၼ်လုၵ်ႈၸၢႆးၶွင်ၸဝ်ႈသူဝိၶျႆး ဢၼ်လႆႈတူၵ်းႁိူဝ်းမိၼ်တၢႆၵႂႃႇ ပဵၼ်ၽူႈဢၼ်ပဵၼ် ၽႃႇဝိူဝ်ႇ ၼႆၶႃႈၼေႃႈ။ မီးငိုၼ်းပဵၼ်သထေးၼမ်ႇပၢတ်ႈ 6 မီးယူႇ 1.24 သႅၼ်လၢၼ်ႉဝၢတ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႈ 7 ၼၢႆးပရၸၵ်ႉ တင်ႇၶွၼ်ႇဝရုၼ်ႇ ၼႃႇ ဢၼ်ၼႆႉပဵၼ်ၸဝ်ႈၶွင်သီ TOA ၸဝ်ႈၶွင်သီ TOA မီးငိုၼ်းၶမ်းယူႇတင်းမူတ်း 110,000 မိုၼ်ႇလၢၼ်ႉဝၢတ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 8 သမ်ႉပဵၼ် ဢူဝ်းသူတ်ႉသၽႃး။ ဢူဝ်းသူတ်ႉသၽႃးၼၼ်ႉ သမ်ႉပဵၼ်သင်ၼႆၶႃႈ။ ဢၼ်ဢူဝ်းသူတ်ႉသၽႃး ပဵၼ်သထေးၵေႃႉၼမ်ႇပၢတ်ႈ 8 ၼႆႉ မီးငိုၼ်းယူႇ 9.8 မိုၼ်ႇလၢၼ်ႉၼႆၶႃႈၼေႃႈ။ ၶၢႆသင်ၼႆ ၶၢႆ M150 ယဝ်ႉၵေႃႈ သလၢမ် ယဝ်ႉၵေႃႈ ပဵၼ်ၶရိမ်းတႃးၽိဝ် ပဵၼ်ယႃဢူမ်ၵူႈမဵဝ်းမဵဝ်းၼႆၶႃႈၼႃႇ ပဵၼ်ဢွႆး ဢၼ်ဝႃႈၼၼ်ႉၶႃႈ။ ၼမ်ႇပၢတ်ႈ 9 ဝႃႇၼိတ်ႉၶျႆးယဝၼ်း ဢၼ်ၼႆႉသမ်ႉႁဵတ်းသင်ၶႃႈလႃႇ ၶၢႆပရၵၼ် ပုၼ်ႈတႃႇႁႄႉၵင်ႈ ဢမ်ႇဝႃႈၵႃး ဢမ်ႇဝႃႈၵူၼ်းၼႃႇၼႆႉ ဢၼ်ငႄႈၽေးဢၼ်ၼႆႉ ပိူၼ်ႈႁွင်ႉဝႃႈ ပရၵၼ်ၸီးဝိတ်းၼႆၶႃႈၼေႃႈ။ မီးငိုၼ်းပဵၼ်သထေးၵေႃႉၼမ်ႇပၢတ်ႈ 9 9.15 မိုၼ်ႇလၢၼ်ႉ ၼႆႉပဵၼ်သထေးမိုၼ်ႇလၢၼ်ႉၶႃႈၼႃႇ မိူဝ်ႈၵႆႈသႅၼ်လၢၼ်ႉ။ ၵမ်းၼႆႉ ၼမ်ႇပၢတ်ႈ 10 သူၶျၢတ်ႈ ၽဵတ်ႉဢမ်ႇၽႆး ဢၼ်ၼႆႉ မိူင်းထႆး လိတ်ႉသိင်ႇ ယဝ်ႉၵေႃႈ မီးၼၢင်းမေးမၼ်း ၸိုဝ်ႈဝႃႈ ၼၢင်းတၢဝ်းၼၽႃး ၽဵတ်ႉဢမ်ႇၽႆး ၼႆၶႃႈၼေႃႈ။ မီးငိုၼ်းယူႇ 8.66 မိုၼ်ႇလၢၼ်ႉ ဢၼ်ၼႆႉပဵၼ်သထေးမိုၼ်ႇလၢၼ်ႉ ပွႆႇငိုၼ်းပၼ်ပိူၼ်ႈၵူႈၼႆၶႃႈ။ ၽႂ်ၶႂ်ႈႁဵတ်းတၢင်းၵႃႉတၢင်းၶၢႆ မီးငိုၼ်းၼႆၼႆၵေႃႈ ဢဝ်မႃးၵူႈမႃးယိုမ်ၵၼ်ၼႆၼႆၶႃႈၼေႃႈ။ ၼမ်ႇပၢတ်ႈ 11 ပဵၼ်သႃႇဝုၼ်ႇလူင် ၼႃႈပရသိူတ်ႇ ပရသၢတ်ႇထွင်ဢူဝ်းသူတ်ႉၼႆၶႃႈၼေႃႈ။ မီးႁူင်းယႃ ၸိုဝ်ႈႁွင်ႉဝႃႈ မိူင်းၵွၵ်ႇတုသိတ်ႉ ဝဵတ်ႉသၵၢၼ်ႇၼႆၶႃႈၼေႃႈ။ ၼႆႉပုၼ်ႈတႃႇႁူင်းယႃၵူႈလွင်ႈလွင်ႈၶႃႈ။ ယႃၵူၼ်းဢမ်ႇယူႇလီ ၸိူင်ႉၼၼ်ၸိူင်ႉၼႆ ၼႆႉပဵၼ်လၢႆးလႆႈ ပဵၼ်သထေးၵေႃႉၼမ်ႇပၢတ်ႈ 11 မီးငိုၼ်းယူႇ 8.940 မိုၼ်ႇလၢၼ်ႉဝၢတ်ႇၼႆၶႃႈၼေႃႈ။ ၵမ်းၼႆႉမႃး ၼမ်ႇပၢတ်ႈ 12 ပီႇၵရိမ်ႇၵရုပ်ႉ ၸဝ်ႈၶွင်မၼ်းၸိုဝ်ႈဝႃႈ ႁိူဝ်ႇပိူတ်ႉလိင်းၼႆၶႃႈၼေႃႈ။ မီးလၢႆးလႆႈယူႇတင်းမူတ်းၼႆႉပဵၼ် 75,000 10 မိုၼ်ႇလၢၼ်ႉ ဢၼ်ၼႆႉပဵၼ်သထေးမိုၼ်ႇလၢၼ်ႉ ႁဵတ်းသင်ၶႃႈၼႆ ဢၼ်လၢႆးႁဵတ်းယူႇၼႂ်းၵုမ်ႇပၼီႇ ပီႇၵိမ်ႇၵရုပ်ႉၼႆႉ မီးႁၢင်ႈ ၼိုင်ႈ ႁဵတ်းလွင်ႈၾႆးၾႃႉ၊ သွင် ႁဵတ်းဢႄးၵွၼ်းၶၢႆ၊ သၢမ် ႁဵတ်းပုၼ်ႈတႃႇ ၶိူင်ႈမႆႉၶိူင်ႈမိုဝ်း ဢၼ်တႃႇႁႂ်ႈသႃႇဝုၼ်ႇလႆႈတိုဝ်းၸႂ်ႉတိုဝ်းၵမ်ႁဵတ်းမႃးၶၢႆ။ ယဝ်ႉၵေႃႈ ၼမ်ႇပၢတ်ႈသီႇမႃး ပဵၼ်ၶူဝ်းၶွင်ဢၼ်မီးၸိုဝ်ႈလင်လင် ဢၼ်ၼႆႉၵေႃႈၶၢႆ။ ယဝ်ႉၵေႃႈ ၵႃႉႁိူၼ်း ႁဵတ်းႁိူၼ်းၶၢႆ ႁဵတ်းႁိူၼ်းတိုၵ်းဢၼ်ယႂ်ႇယႂ်ႇ ဢၼ်ႁဝ်းႁူႉၸၵ်းႁဝ်းႁၼ်ယူႇၼႆႉ ပိူၼ်ႈႁွင်ႉ ဢဝ်မႃႉလိင်းၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ႁိူဝ်းတေႃႉၶူဝ်းသူင်ႇ ယဝ်ႉၵေႃႈ သုတ်းလိုၼ်းသုတ်းၼႆႉ ပဵၼ်ထႅၵ်ႉၼူဝ်ႇလူဝ်ႇၵျီႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၼမ်ႇပၢတ်ႈ 12 မီးလၢႆးလႆႈယူႇ မီးလၢႆးလႆႈယူႇ 7.1 51 မိုၼ်ႇလၢၼ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 13 ၸိုဝ်ႈၵိတ်ႉ ၶုၼ်ၵိတ်ႉ ရတၼရၵ်ႉၼႆႉ မိူင်းၵွၵ်ႇထီႇဝီႇ ဢၼ်ၼႆႉႁဵတ်းထီႇဝီႇၶျွင်ႈၼမ်ႇပၢတ်ႈ 7 ၼၼ်ႉၶႃႈၼေႃႈ။ ပဵၼ်ၸဝ်ႈၶွင်ထီႇဝီႇၶျွင်ႈၼမ်ႇပၢတ်ႈ 7 ၼၼ်ႉ မီးငိုၼ်းၶမ်းယူႇ 7.35 မိုၼ်ႇလၢၼ်ႉ။ ၼမ်ႇပၢတ်ႈ 14 ၶီႇရီႇ ၵၢၼ်ႇၸၼၽၢတ်ႈ ပဵၼ်ၸဝ်ႈၶွင်ယထႃးၾႆးၾႃႉ ဢၼ်ႁွင်ႉဝႃႈ BTS ယူႇၼိူဝ်ၵၢင် ၸၼ်ႉသုင်ၼၼ်ႉၶႃႈၼေႃႈ။ ပေႃးမႃးမိူင်းၵွၵ်ႇ မႃးလႄႇၼင်ႈတူၺ်းၶႃႈၼေႃႈ။ ၶီႇရီႇ ၵၢၼ်ႇၸၼၽၢတ်ႈၼႆႉ ပဵၼ်ၸဝ်ႈၶွင်မၼ်းယဝ်ႉၶႃႈ။ မီးငိုၼ်းၶမ်းယူႇတင်းမူတ်း 6.20 မိုၼ်ႇလၢၼ်ႉၼႆၶႃႈ။ ၼမ်ႇပၢတ်ႈ 15 ၸိုဝ်ႈဝႃႈ သၼ်တိ ၽိရူမ်ၽၵ်းတီး ၶၢႆပီႇယႃႇသိင် ပုၼ်လွတ်ႈ ပရိဝ်ႇဝႃႇရီႇ ဢၼ်ဝႃႈၼၼ်ႉၶႃႈ ၸိုဝ်ႈၵုမ်ႇပၼီႇၶဝ်ၶႃႈၼႃႇ။ မီးငိုၼ်းၶမ်းယူႇတင်းမူတ်းၼႆႉ 6.07 မိုၼ်ႇလၢၼ်ႉ။ ဢၼ်ၼႆႉ သထေးၼမ်ႇပၢတ်ႈ 15။ ၵမ်းၼႆႉမႃး ဢၼ်ႁဝ်းႁူႉၸၵ်းလိူဝ်ပိူၼ်ႈ ၼႂ်းၵမ်ႇၽႃႇၼႆႉ ပိူၼ်ႈႁွင်ႉဝႃႈ ထၵ်ႉသိၼ်ၼႆၶႃႈၼေႃႈ။ ထၵ်ႉသိၼ် ၶျိၼ်ႇၼဝတ်ႉၼႆႉ တေပဵၼ်ႁဵတ်းဢၼ်ၵေႃႇသၢင်ႈ ယဝ်ႉၵေႃႈ ဢႅတ်ႉသဵတ်ႉၼေႃႈ SC ဢႅတ်ႉသဵတ်ႉၼႆၶႃႈ။ မီးလၢႆးလႆႈယူႇ သထေးပဵၼ်ၼမ်ႇပၢတ်ႈ 16 6.04 မိုၼ်ႇလၢၼ်ႉ။ ၶုၼ်ဝိၸႆး ထွင်ႇတႅင်ႇ ပဵၼ်ၸဝ်ႈၶွင်ႁူင်းယႃ တုသိတ်ႉဝေႇၶျၵၢၼ်ႇ ပဵၼ်သထေး မီးငိုၼ်းၶမ်းယူႇ 5.88 မိုၼ်ႇလၢၼ်ႉ။ ၼမ်ႇပၢတ်ႈ 8 သူမ်ၽူတ်ႉ ဢႁုၼႆး ဢၼ်ၼႆႉသမ်ႉႁဵတ်းသင်ၶႃႈဢေႃႈၼႆ ပိူၼ်ႈႁွင်ႉဝႃႈ ၽလင်းငၢၼ်းၼႆ။ ၽလင်းငၢၼ်းၼႆႉ ပွင်ႇဝႃႈပဵၼ်လွင်ႈၾႆး လွင်ႈၼမ်ႉမၼ်း ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်ပဵၼ်လူတ်ႉပဵၼ်ၵႃး ဢၼ်တိုဝ်းၾႆး ဢၼ်မႃးတီႈသၢႆလူမ်းမႃး ယဝ်ႉၵေႃႈ မႃးတီႈၾႆးၾႃႉ ဢၼ်ဢဝ်လုၵ်ႉတီႈၼႂ်းသၢႆလူမ်းသႅင်လႅတ်ႇ ႁဵတ်းၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ သူဝ်ႇလႃႇသႄး ၼႆၶႃႈၼေႃႈ။ ၽႅင်သူဝ်ႇလႃႇ။ ၼမ်ႇပၢတ်ႈ 19 ၸိုဝ်ႈလိတ်ႉ ထီရၵူဝ်ႇမဵၼ်ႇ ပဵၼ်ၸဝ်ႈၶွင်သႅင်ႇၶဝ်ႈၽၵ်း ႁွင်ႉဝႃႈ MK။ MK ၼႆႉ ၶၢႆသင်ၼႆ တေမီးၽၵ်း မီးၼိူဝ်ႉမူ မီးၼိူဝ်ႉၵုင်ႈ ဢဝ်မႃးတူမ်ႈသႂ်ႇၼႆ ပိူၼ်ႈႁွင်ႉဝႃႈ MK။ MK ၼႆႉ ၶၢႆတၢင်းၵိၼ်ၶႃႈၼႃႇ။ မီးတၢင်းမၢၵ်ႈမီး ပဵၼ်ၼမ်ႇပၢတ်ႈ 19 မီးငိုၼ်းယူႇ 5.39 မိုၼ်ႇလၢၼ်ႉ။ ၼမ်ႇပၢတ်ႈလိုၼ်းသုတ်းၼႆႉ ပဵၼ်ၸဝ်ႈၶွင် เดอะมอลล์ ช้อปปิ้ง เดอะมอลล์ ၼႆၶႃႈၼႃႇ။ สุภาลักษณ์ อำพุช เดอะมอลล์ ช้อปปิ้ง ပဵၼ်သထေးၼမ်ႇပၢတ်ႈ 20 မီးငိုၼ်းၶမ်းယူႇ 5.23 မိုၼ်ႇလၢၼ်ႉ။ ဢေႃႈ သွၼ်ႇတူၺ်းၼႆၶႃႈၼေႃႈ။ သထေးဢၼ်ႁဝ်းသွၼ်ႇမႃး 19 ၵေႃႉၼႆႉ မီးၽူႈယိင်းယူႇၼိုင်ႈၵေႃႉ ထႅင်ႈၵေႃႉၼိုင်ႈ ดาวนภา ၼၼ်ႉၵေႃႈ ပဵၼ်မေး ပဵၼ်မေးၼႆၶႃႈၼေႃႈ။ မီးၽူႈၸၢႆးၼမ်ၼမ်။ ဝၼ်းမိူဝ်ႈၼႆႉ ႁဝ်းၶႃႈ ယွၼ်းဢဝ်တၢင်းႁူႉ မႃးသိုပ်ႇလၢတ်ႈႁႂ်ႈပီႈၼွင်ႉႁဝ်းႁူႉဝႃႈ သထေးမိူင်းထႆး ၼမ်ႇပၢတ်ႈ 1 ထိုင် ၼမ်ႇပၢတ်ႈ 20 မီးၽႂ်လၢႆလၢႆ ႁဵတ်းသင်လၢႆလၢႆ ၼႆ ဝၼ်းမိူဝ်ႈၼႆႉ ယွၼ်းဢဝ်တၢင်းႁူႉမႃးပၼ် မႂ်ႇသုင်ၶႃႈၼေႃႈ။